သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 19 လိူၼ်ဢေႃးၵၢတ်ႉ ပီၶရိတ်ႉ 2026 ပီတႆး 2120 ၼီႈ လိူၼ် 9 မႂ်ႇ 6 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈလၵ်ႉၵွင်ႈယိုဝ်းၵူၼ်းၼုမ်ႇတီႈယွႃႇငၢၼ်ႇ မၢတ်ႇၸဵပ်းၵေႃႉၼိုင်ႈ၊ ၼမ်ႉထူမ်ႈၼႃးၼႂ်းထုင်ႉပူင်း ၵူၼ်းမိူင်းမႆႈၸႂ်ၶဝ်ႈတႃႇၵိၼ်၊ သိုၵ်းမၢၼ်ႈထႅမ်ႁႅင်းတူင်ႉၼိုင် ႁိမ်းဝဵင်းမိူင်းမိတ်ႈ သိုပ်ႇၶဵင်ႈၶႅင်ၵၢၼ်သိုၵ်းတေႃႇၵၼ်တင်းၸုမ်းလုၵ်ႉၽိုၼ်ႉ။ ၶၢဝ်ႇလိုဝ်းဝႆႉဝႃႈ ႁႅင်းၵၢၼ်မၢၼ်ႈၸိူဝ်းယိပ်းၽၢတ်ႉသပွတ်ႉ PV တေလႆႈယိုၼ်ႈလိၵ်ႈတီႈၼေႇပျီႇတေႃႇယဝ်ႉ ၸင်ႇၸၢင်ႈတေႃႇဢႃႇယုလႆႈလၢႆပပ်ႉ။ ၵူၼ်းမိူင်းၾၢင်ႁူမ်ႈၵၼ်သၢင်ႈၵွင်းမူး ဢၼ်မီးပိူင်ၾၢင်မူၺ်ႇတေႃႇႁူဝ်လိူင်မိူင်းတႆး ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးတွၼ်ႈၽွတ်ႉၶၢတ်ႉလွင်ႈ ၸဝ်ႈၼႃးထုင်ႉပူင်း မႆႈၸႂ်တႃႇသၢႆႈၼီႈၵဝ်ႇပႆႇယဝ်ႉ မႆႈၸႂ်ပႃးၼီႈမႂ်ႇၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၸုမ်းသိုၵ်းမၢၼ်ႈယိုတ်းမိူင်း ဢၼ်ၶဝ်ႈပၵ်းတပ်ႉယူႇတီႈၼႂ်းဢိူင်ႇၼႆႉဝၢၼ်ႈ တီႈၸႄႈဝဵင်းယွႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ လၵ်ႉၵွင်ႈယိုဝ်းၸုမ်းၵူၼ်းၼုမ်ႇ တေမီးမွၵ်ႈႁႃႈၵေႃႉ၊ ၵေႃႉၼိုင်ႈၺႃးမၢၵ်ႇၵွင်ႈသေ မၢတ်ႇၸဵပ်း၊ ထႅင်ႈသီႇၵေႃႉ ၸုမ်းသိုၵ်းမၢၼ်ႈထုပ်ႉပေႃႉႁၢဝ်ႈႁႅင်းဝႃႈၼႆ။ တႄႇဝၼ်းထီႉ 16 လိူၼ်ဢေႃးၵၢတ်ႉၼႆႉ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ တႃႇႁူမ်ႇလူမ်ႈပိုၼ်ႉတီႈ ၸၢင်ႈၵိူတ်ႇပဵၼ်ပၢင်တိုၵ်းၼႆသေ ၸႂ်ႉၵူၼ်းဝၢၼ်ႈဢၼ်မီးတီႈပွတ်းၸၢၼ်းဝဵင်းယွႃႇငၢၼ်ႇ ပၢႆႈဢွၵ်ႇဝၢၼ်ႈ။ သိုၵ်းမၢၼ်ႈၸီႉသင်ႇႁႂ်ႈငိူင်ႉပၢႆႈဢွၵ်ႇ ၼႂ်းၶၢဝ်းတၢင်း 3 ဝၼ်း။ ၵူၼ်းပိုၼ်ႉတီႈၵေႃႈ ယွၼ်ႉမႆႈၸႂ်လွင်ႈႁူမ်ႇလူမ်ႈလႄႈ ဢွၼ်ၵၼ်ငိူင်ႉပၢႆႈဢွၵ်ႇဝၢၼ်ႈ။ ၼႂ်းဝၼ်းထီႉ 17 ယၢမ်းႁူဝ်ၶမ်ႈၼႆႉ ၸုမ်းၵူၼ်းၼိုင်ႈၸုမ်းၼိုင်ႈ ၸိူဝ်းယူႇၼႂ်းဢိူင်ႇယေႇဢူး ၸႄႈဝဵင်းယွႃႇငၢၼ်ႇ ၽွင်းသိမ်းၶူဝ်းလဵင်းယဝ်ႉသေ တေပၢႆႈဢွၵ်ႇဝၢၼ်ႈၼၼ်ႉ ႁိုၵ်းၺႃးၸုမ်းသိုၵ်းမၢၼ်ႈသေ ထုၵ်ႇသိုၵ်းမၢၼ်ႈလၵ်ႉၵွင်ႈယိုဝ်း မၢၵ်ႇၵွင်ႈတိူဝ်ႉၵူၼ်းၼုမ်ႇၵေႃႉၼိုင်ႈ လႆႈႁၢမ်သူင်ႇႁူင်းယႃမႅင်ႇဝႆႉ။ ၵူၼ်းၼုမ်ႇထႅင်ႈသီႇၵေႃႉသမ်ႉ ၸုမ်းသိုၵ်းမၢၼ်ႈၶဝ်ၵူတ်ႇထတ်းထုပ်ႉပေႃႉႁၢဝ်ႈႁႅင်းၼႆ ၵူၼ်းပိုၼ်ႉတီႈဢၼ်ႁူႉႁၼ်ၸွမ်းပိူင်ပဵၼ်ၼႆႉ လၢတ်ႈၼႄဝႆႉၼင်ႇၼႆ။ ယၢမ်းလဵဝ် သိုၵ်းမၢၼ်ႈယိုတ်းမိူင်းၼႆႉ ၸႂ်ႉၵူၼ်းမိူင်း ၸိူဝ်းယူႇသဝ်းတီႈၼႂ်းဢိူင်ႇတဵင်ႇၵူင်း ယေႇဢူးလႄႈမႅင်ႇ ဢၼ်မီးတီႈပွတ်းၸၢၼ်းဝဵင်းယွႃႇငၢၼ်ႇၼၼ်ႉ ငိူင်ႉပၢႆႈဢွၵ်ႇဝၢၼ်ႈ။ ၾၢႆႇၼိုင်ႈၵေႃႈ ယွၼ်ႉမႆႈၸႂ်ၵူဝ်သိုၵ်းမၢၼ်ႈၶဝ်ႈလၵ်ႉၶူဝ်းၶွင်ႁိူၼ်းယေးလႄႈ ၵူၼ်းဝၢၼ်ႈၵမ်ႈၽွင်ႈလႄႈ တိုၵ်ႉမူၵ်းယူႇၼႂ်းဝၢၼ်ႈဝႆႉ။ ၼႂ်းၵၢင်လိူၼ်ၼႆႉ သိုၵ်းမၢၼ်ႈယိုတ်းမိူင်းတင်းၸုမ်းလုၵ်ႉၽိုၼ်ႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလၢႆလၢႆတီႈ ႁဵတ်းႁႂ်ႈၵူၼ်းမိူင်းဢမ်ႇႁတ်းၵႂႃႇမႃးလွတ်ႈလႅဝ်း။ တႄႇႁူဝ်လိူၼ်ဢေႃးၵၢတ်ႉၼႆႉမႃး ၾူၼ်တူၵ်းထပ်းၵၼ်လၢႆဝၼ်း ႁဵတ်းႁႂ်ႈၼမ်ႉထူမ်ႈသူၼ်ၼႃးလႄႈ ႁိူၼ်းယေးၵူၼ်းမိူင်းၼႂ်းထုင်ႉပူင်း ၸိုင်ႈတႆးပွတ်းၸၢၼ်း တေႃႇထိုင်မိူဝ်ႈဝႃး ၼမ်ႉပႆႇယွမ်းလူင်း တိုၵ်ႉယိုင်ႈဝႆႉႁိုင်မႃး ၶၢဝ်းတၢင်း 10 ဝၼ်းပၢႆယဝ်ႉ။ ယၢမ်းလဵဝ်ပဵၼ်ၽွင်းၶဝ်ႈသုၵ်းလီငၢမ်း ၽွမ်ႉတႃႇတေပၢတ်ႇယဝ်ႉလႄႈ ၸဝ်ႈၼႃးထူပ်းတၢင်းယၢပ်ႇၽိုတ်ႇ မီးလွင်ႈလူႉသုမ်းဝႆႉဝႃႈၼႆ။ လွင်ႈၼမ်ႉထူမ်ႈၼႃးၼႆႉ မီးမႃး 4-5 ပီယဝ်ႉ။ ၶဝ်ႈၼႆႉ ပေႃးၽုၵ်ႇၸဝ်ႉၵေႃႈ ၼူၵ်ႉၼူယႃႉ၊ ပေႃးၽုၵ်ႇလႃႈသမ်ႉ ၺႃးၼမ်ႉထူမ်ႈ။ ၸိူဝ်းၺႃးၼမ်ႉထူမ်ႈၼမ်ႉၼွင်းၼၼ်ႉ ပေႃးမီးငူင်း ၵိၼ်ဢမ်ႇၶႅမ်ႉ ၶၢႆဢမ်ႇလႆႈ။ ၼႃးၼိုင်ႈတူင်ႈၼႆႉ လႆႈလူင်းတိုၼ်းလၢင်း ႁူဝ်သိပ်းသႅၼ်ၼႆ ၸဝ်ႈၼႃးၼႂ်းထုင်ႉပူင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ယၢမ်းလဵဝ် ဢၼ်ၺႃးၽေးၼမ်ႉထူမ်ႈၼႂ်းထုင်ႉပူင်းၼႆႉ ပဵၼ်တင်းဝၢၼ်ႈပၢင်လူၼ်ႇ၊ ဝဵင်းၵဝ်ႇ၊ ဝၢၼ်ႈပူင်း၊ သၢႆလေး၊ ၼွင်ၸၢင်ႉ၊ ၽၵ်းၵုမ်ႇ၊ ၵၢင်ၼႃးလႄႈ ဢိၵ်ႇပႃးထႅင်ႈလၢႆလၢႆဝၢၼ်ႈဝႃႈၼႆ။ တီႈထုင်ႉပူင်းၼႆႉ ၵူၼ်းမိူင်းႁဵတ်းၵိၼ်ႁႃၽုၵ်ႇသွမ်ႈပဵၼ်ပိူင်ယႂ်ႇ။ ၵူၺ်းၵႃႈ ၵႆႉၺႃးၼမ်ႉၼွင်းၼမ်ႉထူမ်ႈသူၼ်ၼႃးလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉဝႃႈၼႆ။ ၵဵဝ်ႇၵပ်းလွင်ႈၼမ်ႉထူမ်ႈၼမ်ႉၼွင်းယူႇယၢမ်းလဵဝ်ၼႆႉသေ ၸုမ်း ISP မျၢၼ်ႇမႃႇ ၵဵပ်းၶေႃႈမုၼ်းႁၢႆးငၢၼ်းဢွၵ်ႇဝႆႉဝႃႈ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈပတ်းပိုင်ႈ ဢိၵ်ႇပႃးမိူင်းတႆး ၵူၼ်းထူပ်းၺႃးၽေးၼမ်ႉထူမ်ႈ မီးဝႆႉ 1 လၢၼ်ႉပၢႆဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းသေ သိုပ်ႇတူင်ႉၼိုင်ယူႇတီႈႁိမ်းဝဵင်းမိူင်းမိတ်ႈ ၵႆႉဢဝ်ၶိူင်ႈၵွင်ႈလူင်လၢမ်းယိုဝ်း ဢဝ်ၶိူင်ႈတရူင်းသေပၼ်ႇလဵပ်ႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉတင်းၸုမ်းသိုၵ်းၶၢင်ဝႃႈၼႆ။ ႁိမ်းဝဵင်းမိူင်းမိတ်ႈၼႆႉ တႄႇမိူဝ်ႈဝၼ်းထီႉ 11 ပူၼ်ႉမႃး ၵိူတ်ႇပဵၼ်ပၢင်တိုၵ်းၵၼ်လၢႆလၢႆၵမ်း ႁၼ်တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉမီးလွင်ႈတူင်ႉၼိုင်ၵၢၼ်သိုၵ်းၵၼ်ဝႆႉ။ ဢွင်ႈတီႈသိုၵ်းမၢၼ်ႈထႅမ်ႁႅင်းတူင်ႉၼိုင်ၼႆႉ ပဵၼ်တီႈႁိမ်းဝၢၼ်ႈၺွင်ႇလႅင် မိူင်းႁူၵ်း ဢၼ်မီးတီႈၶွပ်ႇဝဵင်းမိူင်းမိတ်ႈ။ ဢိင်ၼိူဝ်လွင်ႈၼႆႉသေ ၽူႈၶၢၼ်ပၢၵ်ႇသိုၵ်းၶၢင်ၼႆႉၵေႃႈ ယိုၼ်ယၼ်တွပ်ႇဝႆႉတီႈသိုဝ်ႇ DVB ဝႃႈ တပ်ႉသိုၵ်းမၢၼ်ႈပႆႇထွႆၶိုၼ်း ပၢင်တိုၵ်းၵေႃႈတိုၵ်ႉသိုပ်ႇပဵၼ်ယူႇ။ ၾၢႆႇသိုၵ်းၶၢင်ၼႆႉၵေႃႈ တိုၵ်ႉတူၺ်းၸွမ်းငဝ်းလၢႆးၼႂ်းပိုၼ်ႉတီႈဝႆႉဝႃႈၼႆ။ ယွၼ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလႄႈ သဵၼ်ႈတၢင်းဢၼ်ၵၢႆၸူးဝဵင်းမိူင်းမိတ်ႈၵမ်ႈၽွင်ႈ တႄႇဝၼ်းထီႉ 15 ပူၼ်ႉမႃးၼႆႉ သိုၵ်းၶၢင်ၶဝ်ႁႄႉႁၢမ်ႈပိၵ်ႉဢိုတ်းဝႆႉ ဢမ်ႇပၼ်ၵူၼ်းမိူင်းလတ်းၵႂႃႇမႃး။ သဵၼ်ႈတၢင်းဝဵင်းလိူဝ်ႇမိူင်းမိတ်ႈတႄႉ တိုၵ်ႉၵႂႃႇမႃးလႆႈမိူၼ်ၵဝ်ႇ။ ၵူၼ်းမိူင်းပိုၼ်ႉတီႈတႄႉ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းယႂ်ႇ ၵူဝ်လႆႈငိူင်ႉပၢႆႈၽေးသိုၵ်း ၵူဝ်ၶၼ်ၶူဝ်းၵုၼ်ႇပုင်ႈၶိုၼ်ႈမႃးၸွမ်းသေ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ။ လိူဝ်သေၼၼ်ႉၵေႃႈ ႁူင်းႁဵၼ်းလႆႈပိၵ်ႉဢိုတ်းဝႆႉလႄႈ လုၵ်ႈႁဵၼ်းလုၵ်ႈဢွၼ်ႇ ႁၢမ်းသုၼ်ႇသွၼ်ႁဵၼ်းလိၵ်ႈဝႆႉ။ ပလိၵ်ႈသိုၵ်းမၢၼ်ႈလႄႈ ၽၢႆႇၽွင်းငမ်းဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၶဝ်ႈၵူတ်ႇထတ်းႁူင်းလိုဝ်ႈသဝ်းတီႈၼိုင်ႈသေ တီႉၺွပ်းၵႂႃႇၵူၼ်းၼုမ်ႇသွင်ၵေႃႉ သူင်ႇၵႂႃႇၽိုၵ်းၵၢၼ်သိုၵ်း တီႈတပ်ႉပႃႇထူး ၸႄႈဝဵင်းလွၵ်ႉၸွၵ်ႇဝႃႈၼႆ။ ၵူၼ်းၼုမ်ႇၵေႃႉၼိုင်ႈ ဢၼ်ႁူႉႁၼ်ၸွမ်းပိူင်ပဵၼ်ၼႆႉ လၢတ်ႈၼႄဝႃႈ ပလိၵ်ႈမၢၼ်ႈ သိုၵ်းမၢၼ်ႈ ႁူမ်ႈတင်းၽၢႆႇၽွင်းငမ်းဝဵင်းသေ ၶဝ်ႈၵူတ်ႇထတ်းၼႂ်းႁူင်းလိုဝ်ႈသဝ်းတီႈၼိုင်ႈ ၼႂ်းဝဵင်းယွင်ႁူၺ်ႈ။ ၸုမ်းပလိၵ်ႈမၢၼ်ႈၼၼ်ႉ ၶဝ်ႈၵူတ်ႇထတ်း ၽွင်းၵၢင်ၼႂ်ၸဝ်ႉ 1 မူင်း တီႉၺွပ်းၵႂႃႇၵူၼ်းၼုမ်ႇၸၢႆးသွင်ၵေႃႉ ဢႃႇယုတိုၵ်ႉမီး 30 ပီဝႃႈၼႆ။ ၵူၼ်းၼုမ်ႇၸၢႆးသွင်ၵေႃႉ ဢၼ်ၺႃးၸုမ်းသိုၵ်းမၢၼ်ႈတီႉၺွပ်းၵႂႃႇၼၼ်ႉ ပဵၼ်ၽႂ် ယူႇတီႈလႂ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း။ တီႈဝဵင်းယွင်ႁူၺ်ႈၼႆႉ ပလိၵ်ႈသိုၵ်းမၢၼ်ႈၶဝ် ၵႆႉၵူတ်ႇထတ်းၵူၼ်းၼုမ်ႇ ၸိူဝ်းၶဝ်ထၢမ်ထိူမ် ၵူတ်ႇထတ်းၾူၼ်းလႄႈလူတ်ႉၵႃး သင်ၵူတ်ႇထတ်းႁၼ် လဵၼ်ႈၵဵမ်းဢွၼ်ႇလၢႆးၵေႃႈ တီႉၺွပ်းၵႂႃႇ လႆႈပၼ်ငိုၼ်းၼပ်ႉႁူဝ်သိပ်းသႅၼ်ပျႃးသေ ထုၵ်ႇတူဝ်ႇဢွၵ်ႇမႃးၶိုၼ်းၼႆ ၼၢင်းယိင်းၼႂ်းပိုၼ်ႉတီႈယွင်ႁူၺ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈဝႃး ဝၼ်းထီႉ 18 လိူၼ်ဢေႃးၵၢတ်ႉၼႆႉ တႃႇၵေႇရု ၽူႈတွႆႇမူၺ်း ၸိုဝ်ႈလိုဝ်းလင် ၼိူဝ်လုမ်ႈၾႃႉ ၵူၼ်းမိူင်းၸပၢၼ်ႇ မႃးထိုင်တီႈဝဵင်းဢေးတႃႇယႃႇ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း မႃးၵမ်ႉၸွႆႈပူၵ်းပွင် ႁူင်းႁဵၼ်းပရႁိတ သူၺ်ႇတွင်ႇတႅၼ်းသေ ပၼ်ႁႅင်းလုၵ်ႈႁဵၼ်းလုၵ်ႈဢွၼ်ႇၶဝ်ၵႂႃႇ ဝႃႈၼႆ။ မိူဝ်ႈဝႃးၼႆႉ ၸႂ်ႉတီႈပႃးပၢင်ပိုတ်ႇႁွင်ႈသွၼ်ႁဵၼ်းလင်မႂ်ႇ တႃႇလုၵ်ႈႁဵၼ်း တီႈၼႂ်းဝတ်ႉၵျွင်း သူၺ်ႇတွင်ႇတႅၼ်း ဝဵင်းဢေးတႃႇယႃႇ ၽူႈတွႆႇမူၺ်း တႃႇၵေႇရု ၼႄၾၢင်ႁၢင်ႈတွႆႇမူၺ်းသေ လၢတ်ႈၵႂၢမ်းႁူမ်ၸူမ်းၵႂႃႇဝႃႈ ႁွင်ႈသွၼ်ႁဵၼ်းလင်မႂ်ႇၼႆႉ မၼ်းၸၢႆး ဢဝ်တင်းၵမ်ႉၸွႆႈထႅမ် ၾွင်ႇတေးသျိၼ်းၸပၢၼ်ႇသေ လႆႈႁူမ်ႈပူၵ်းပွင်ၸွႆႈထႅမ်ပၼ်ၵႂႃႇ ဝႃႈၼႆ။ တႃႇၵေႇရုၼႆႉ ပဵၼ်ၽူႈတွႆႇမူၺ်း ၸိုဝ်ႈလိုဝ်းလင်ၸွမ်း ဝၼ်းၶျႅမ်ႇပီႇယၼ်ႇသိပ်ႉ။ ပူၼ်ႉမႃးမိူဝ်ႈလိူၼ်ဢေႇပရႄႇၼႆႉ မၼ်းၸၢႆးလႆႈထုပ်ႉတွႆႇမူၺ်းၶႅင်ႇၵၼ်တင်း ရေႃးထႅၼ်ႇ ၽူႈတွႆႇမူၺ်းၸိုဝ်ႈလိုဝ်းလင် ၵူၼ်းမိူင်းထႆးသေ ဢွင်ႇပေႉဝႆႉ။ ဝၢႆးၼၼ်ႉၵေႃႈ မၼ်းၸၢႆးပိုၼ်ၽၢဝ်ႇ ယင်းလိုဝ်ႈၵၢၼ်တွႆႇမူၺ်းၵႂႃႇ ႁၢၼ်ႉတေႃႇထိုင်ယၢမ်းလဵဝ်။ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၸိူဝ်းယိပ်းပၢတ်ႉသပွတ်ႉ PV ၼၼ်ႉ သင်တေၵႂႃႇတေႃႇဢႃႇယုပၢတ်ႉသပွတ်ႉ တေလႅၵ်ႈပပ်ႉမႂ်ႇ တေလၢႆႈပၢတ်ႉသပွတ်ႉတၢင်ႇသႅၼ်းၼၼ်ႉၼႆၸိုင် တေလႆႈတၢင်ႇယိုတ်ႈတီႈၼေႇပျီႇတေႃႇဢွၼ်တၢင်း။ သင်ဝႃႈလုမ်းၼေႇပျီႇတေႃႇ ပၼ်ၶႂၢင်ႉဢၼုယၢတ်ႈယဝ်ႉ လုမ်းၽွင်းတၢင်မိူင်းထႆး ၸင်ႇတေႁဵတ်းပၼ် ဝႃႈၼႆ။ ယွၼ်ႉၼၼ် ႁႅင်းၵၢၼ်ၵူၼ်းမိူင်းမၢၼ်ႈ ၸိူဝ်းယိပ်းပၢတ်ႉသပွတ်ႉ PV သေ တေလၢႆႈပၢတ်ႉသပွတ်ႉတၢင်ႇသႅၼ်း တေတေႃႇဢႃႇယုပပ်ႉ တေလႅၵ်ႈပပ်ႉမၢႆၸိူဝ်းၼၼ်ႉ တေလႆႈထႅမ်ၶေႃႈမုၼ်းတီႈလုမ်းၽွင်းတၢင်ဢွၼ်တၢင်း။ ယူႇတီႈလုမ်းၽွင်းတၢင် တေတၢင်ႇယိုၼ်ႈၵႂႃႇတီႈလုမ်းၼေႇပျီႇတေႃႇ ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်းၵုမ်းၵမ်။ ႁႅင်းၵၢၼ်ၸိူဝ်းၵႂႃႇယိုၼ်ႈလိၵ်ႈတီႈလုမ်းၽွင်းတၢင်ၵုင်းထဵပ်ႈ ယိုၼ်ယၼ်လၢတ်ႈဝႃႈ လုမ်းၽွင်းတၢင်မၢၼ်ႈ ႁႂ်ႈပႂ်ႉၶၢဝ်းတၢင်း 2 လိူၼ် ဝၼ်းလႂ်တေလႆႈၵႂႃႇၶိုၼ်းဢဝ် ဢၼ်ဝႃႈၼၼ်ႉတႄႉ တေပွင်ႇၶၢဝ်ႇပၼ်ၶိုၼ်း။ ဢမ်ႇၼၼ် ပေႃးႁိုင် 2 လိူၼ်ယဝ်ႉ ႁႂ်ႈၵႂႃႇၸွပ်ႇထၢမ်ၶိုၼ်းတီႈလုမ်းၽွင်းတၢင်ၵုင်းထဵပ်ႈ ဝႃႈၼႆ။ လွင်ႈၼႆႉ ယူႇတီႈလုမ်းၽွင်းတၢင်မၢၼ်ႈ ပႆႇယိုၼ်ယၼ်ပဵၼ်တၢင်းၵၢၼ်သေတႃႉ ၼႂ်းတူင်ႇဝူင်းၼၢႆးၼႃႈလႄႈ ၼႂ်းသိုဝ်ႇတူင်ႇဝူင်းၵူၼ်းတႄႉ လိုဝ်းလင်ဝႆႉ။ ယွၼ်ႉသိုၵ်းမၢၼ်ႈလႅၵ်ႈလၢႆႈပၵ်းပိူင်သေ ႁဵတ်းႁႂ်ႈႁႅင်းၵၢၼ်ၸိူဝ်းယိပ်းပၢတ်ႉသပွတ်ႉ PV ဢွၼ်ၵၼ်မႆႈၸႂ်ၸွမ်း။ ႁႅင်းၵၢၼ်ၵမ်ႈၽွင်ႈၼႆႉ ယိပ်းဝႆႉပၢတ်ႉသပွတ်ႉ PV သေ ႁဵတ်းၵၢၼ်ၶိုၼ်ႈႁဵၼ်း ဢမ်ႇၼၼ် ဢၢင်ႈဢိင်ပီႈၼွင်ႉၸိူဝ်ႉၶိူဝ်းသေ ယူႇသဝ်းဝႆႉၼႂ်းမိူင်းထႆးတင်းၼမ် ဝႃႈၼႆ။ ယူႇၶရဵၼ်း ဢဝ်ၶိူင်ႈတရူၼ်း 600 ပၢႆသေ တိုၵ်းတေႃးသႂ်ႇၼႂ်းဝဵင်းမေႃႇသၵူဝ်ႇ မိူင်းရတ်ႉသျႃး တႄႇဝၼ်းထီႉ 17 လိူၼ်ဢေႃးၵၢတ်ႉ ၶၢဝ်းယၢမ်းၵၢင်ၶမ်ႈ တေႃႇပေႃးထိုင်ဝၼ်းထီႉ 18 ယၢမ်းၵၢင်ၼႂ်ၸဝ်ႉ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၵူၺ်း ယွၼ်ႉရတ်ႉသျႃးၼႆႉၵေႃႈ တိုၵ်းတေႃးသႂ်ႇၼႂ်းပိုၼ်ႉတီႈၵီးယႅပ်ႉ မိူင်းယူႇၶရဵၼ်းလႄႈ မီးၵူၼ်းလူႉတၢႆ 10 ၵေႃႉၼႆ ၶၢဝ်ႇ ဢႄးၸႃႇၸီးယႃး ႁၢႆးငၢၼ်းဝႆႉၼင်ႇၼႆ။ ၼႂ်းၶိူင်ႈတရူၼ်း ဢၼ်ယူႇၶရဵၼ်းပွႆႇၶဝ်ႈတိုၵ်းတေႃး ၼႂ်းဝဵင်းလူင်မေႃႇသၵူဝ်ႇ 600 ပၢႆၼၼ်ႉ ၸုမ်းၾၢႆႇၵႅတ်ႇၶႄရတ်ႉသျႃးၶဝ် ယိုဝ်းတူၵ်းလႆႈ 180 ဢၼ် ၼႂ်းၶၢဝ်းတၢင်း 24 ၸူဝ်ႈမူင်း။ သိုဝ်ႇၶၢဝ်ႇလူင်ပွင်ၸိုင်ႈရတ်ႉသျႃး TASS ၵေႃႈ ႁၢႆးငၢၼ်းဝႃႈ ၼႂ်းၶၢဝ်းတၢင်း 2 ပီ ၵၢၼ်တိုၵ်းတေႃးပွၵ်ႈၼႆႉ ပဵၼ်ၵၢၼ်ၸႂ်ႉၶိူင်ႈတရူၼ်း ၼမ်လိူဝ်ပိူၼ်ႈသုတ်းသေ တိုၵ်းတေႃးသႂ်ႇၼႂ်းဝဵင်းမေႃႇသၵူဝ်ႇ ဝႃႈၼႆ။ ယွၼ်ႉလွင်ႈတိုၵ်းတေႃးသႂ်ႇၼႆႉသေ ၵူၼ်းမိူင်းရတ်ႉသျႃးၼႆႉၵေႃႈ မၢတ်ႇၸဵပ်းသၢမ်ၵေႃႉ ပႃးဢွၼ်ႇယိင်း ဢႃႇယု 10 ၶူပ်ႇၵေႃႉၼိုင်ႈ။ မိူဝ်ႈၼႆႉ ၼႂ်းလၢႆဝၼ်းပူၼ်ႉမႃးၼႆႉ ၶွမ်ႇပၼီႇ ဝႅတ်ႉပႃးရႅတ်ႉ ဢၼ်မီးဝႆႉၾၢႆႇဢွၵ်ႇဝဵင်းမေႃႇသၵူဝ်ႇၼၼ်ႉၵေႃႈ ၺႃးသိုၵ်းယူႇၶရဵၼ်းၶဝ် ဢဝ်ၶိူင်ႈတရူၼ်းတိုၵ်းတေႃးသေ လူႉၵွႆၵႂႃႇ။ ၾၢႆႇယူႇၶရဵၼ်းတႄႉ လၢတ်ႈဝႃႈ ၶွမ်ႇပၼီႇၼႆႉ ယူႇၾၢႆႇလင်သေ ၵမ်ႉၸွႆႈပၼ်ႁႅင်း တပ်ႉသိုၵ်းမိူင်းရတ်ႉသျႃးဝႆႉ။ ၾၢႆႇၼိုင်ႈၼႆႉၵေႃႈ ၸဵမ်မိူဝ်ႈၼႂ်းလိူၼ်ၸူႇလၢႆႇပူၼ်ႉမႃးၼၼ်ႉ ၵူၼ်းမိူင်းယူႇၶရဵၼ်း လူႉတၢႆၵႂႃႇ 437 ၵေႃႉ။ ဝၢႆးလင်ပီ 2022 လိူၼ်မေႇမႃးၼႆႉ ပဵၼ်လိူၼ်ဢၼ်မီးၵူၼ်းလူႉတၢႆ ၼမ်လိူဝ်ပိူၼ်ႈယဝ်ႉၼႆ လႆႈႁူႉၸွမ်းၼင်ႇသဵၼ်ႈမၢႆ တီႈၸၢတ်ႈၸိုင်ႈလုမ်ႈၾႃႉၼင်ႇၼႆ။ မိူဝ်ႈၼႆႉ ၽူႈမီးပုၼ်ႈၽွၼ်းမိူင်းရတ်ႉသျႃးၶဝ်ၼႆႉၵေႃႈ ပိုၼ်ၽၢဝ်ႇဝႆႉဝႃႈ ယွၼ်ႉယူႇၶရဵၼ်းတိုၵ်းတေႃးသေ ၼႂ်းလိူၼ်ၸူႇလၢႆႇၼၼ်ႉ ၵူၼ်းမိူင်းရတ်ႉသျႃးၵေႃႈ လူႉတၢႆၵႂႃႇယူႇ 79 ၵေႃႉ ပဵၼ်ဢၼ်ၼမ်လိူဝ်လိူၼ်ပူၼ်ႉမႃးၸိူဝ်းၼၼ်ႉ ဝႃႈၼႆ။ ၼႂ်းလိူၼ်ပူၼ်ႉမႃးၼႆႉ ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ တီႈမိူင်းထႆး မိူင်းၶႄႇ မိူင်းသိင်ႇၵႃႇပူဝ်ႇ ႁွင်ႈၵၢၼ်ၾၢႆႇၵုမ်းထိင်းတၢင်းပဵၼ် CDC မိူင်းၽႂ်မိူင်းမၼ်း ပိုၼ်ၶၢဝ်ႇဢွၵ်ႇဝႆႉၼင်ႇၼႆ။ ၼႂ်းလိူၼ်ၸူႇလၢႆႇပူၼ်ႉမႃးၼႆႉ ထူပ်းႁၼ်ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ တီႈမိူင်းၶႄႇ 500,000 ပၢႆ ၼႂ်းၼၼ်ႉတၢႆၵေႃႉၼိုင်ႈ။ ႁွင်ႈၵၢၼ်ၾၢႆႇၵုမ်းထိင်းတၢင်းပဵၼ် CDC မိူင်းၶႄႇ ပိုၼ်ၶၢဝ်ႇဝႃႈ ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းၶိုၼ်ႈသုင်မႃးဝႆႉ ဝႃႈၼႆ။ မိူဝ်ႈၼႆႉ ၸုမ်းၾၢႆႇၵုမ်းထိင်းတၢင်းပဵၼ် CDA မိူင်းသိင်ႇၵႃႇပူဝ်ႇ ပိုၼ်ၶၢဝ်ႇၵႂႃႇ ၼႂ်းဝၼ်းထီႉ 21 လိူၼ်မေႇၼၼ်ႉဝႃႈ ၼႂ်းဝူင်ႈထီႉ 1 လိူၼ်မေႇၼၼ်ႉ တီႈမိူင်းသိင်ႇၵႃႇပူဝ်ႇ မီးၵူၼ်းတိတ်းၸပ်းတၢင်းပဵၼ် ႁိမ်းႁွမ်း 8,000 ၵေႃႉ။ ထိုင်မႃးၼႂ်းဝၼ်းထီႉ 10 ထိုင်ဝၼ်းထီႉ 16 လိူၼ်မေႇၼၼ်ႉသမ်ႉ ၵူၼ်းတိတ်းၸပ်းၸိူဝ်ႉမႅင်း ပုင်ႈၶိုၼ်ႈမႃးထိုင် 12,700 ၵေႃႉ ဝႃႈၼႆ။ တီႈမိူင်းထႆးၵေႃႈ ၼႂ်းပီ 2026 ၼႆႉ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 3,600 ၵေႃႉ၊ ၼႂ်းၼၼ်ႉ လူႉတၢႆၵႂႃႇၵေႃႉၼိုင်ႈ။ ၼႂ်းၵူၼ်းတိတ်းၸပ်းတၢင်းပဵၼ်မီး 3,000 ပၢႆၼၼ်ႉ ၵမ်ႈၼမ်ပဵၼ်ၵူၼ်းၸိူဝ်းဢႃႇယုၼႂ်းၵႄႈ 30 ထိုင် 35 ပီလႄႈ ဢႃႇယု 60 ပီၶိုၼ်ႈၼိူဝ်ၸိူဝ်းၼႆႉ ဝႃႈၼႆ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ ဢၼ်တိတ်းၸပ်းၵၼ်ယူႇတီႈလၢႆမိူင်းၼၼ်ႉ ပဵၼ်သႅၼ်း NB.1.8.1 ၼိမ်ႇပႅတ်ႉ ၸိူဝ်ႉၽၼ်းဢၼ်ဢွၵ်ႇမႃးတီႈဢူဝ်ႇမီႇၶရွၼ်ႇ။ ၸိူဝ်ႉမူင်ႈမႅင်းသႅၼ်းၼႆႉ ဢမ်ႇႁၢဝ်ႈႁႅင်းမိူၼ်ၼင်ႇၸိူဝ်ႉမူင်ႈမႅင်းဢွၼ်တၢင်းၸိူဝ်းၼၼ်ႉလႄႈ ဢမ်ႇမီးၽေးလွၵ်ႇငိူၵ်ႈထိုင်သၢႆၸႂ်။ ယႃႁႄႉၵင်ႈဢၼ်ယၢမ်ႈသမ်ႉဝႆႉၸိူဝ်းၼၼ်ႉၵေႃႈ ၸွႆႈၵႄႈလိတ်ႈႁႄႉၵင်ႈပၼ် လွင်ႈတိတ်းၸပ်းၸိူဝ်ႉမႅင်းၸိူဝ်းၼၼ်ႉလႆႈယူႇ ဝႃႈၼႆ။ ၽူႈယႂ်ႇၵူၼ်းလူင်လႄႈ ၵူၼ်းဝၢၼ်ႈၵူၼ်းသူၼ် ၼႂ်းဝၢၼ်ႈဝဵင်းဝၢႆ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆး တႄႇႁူမ်ႈၵေႃႇသၢင်ႈ ထၢတ်ႈၵွင်းမူး ဢၼ်ပႃးပိူင်ၾၢင်တႆး။ ထၢတ်ႈၵွင်းမူး ဢၼ်တိုၵ်ႉၵေႃႇသၢင်ႈယူႇၼႆႉ တင်ႈၸိုဝ်ႈဝႆႉဝႃႈ သုၼ်ထရႃႉၸေႇတီႇ သီႇဝဵင်းဝၢႆ။ တီႈဢဝ်ပိူင်ၾၢင်ထၢတ်ႈၵွင်းမူးၸိုဝ်ႈလိုဝ်းသီႇသူႇ ႁူမ်ႈၵၼ်ၵေႃႇသၢင်ႈ။ ၼႂ်းၼၼ်ႉပႃးပိူင်ၾၢင်ႁၢင်ႈၵွင်းမူးမူၺ်ႇတေႃႇႁူဝ်လိုင်း ဢၼ်ၸိုဝ်ႈလိုဝ်းလင်ယူႇတီႈၼႂ်းမိူင်းတႆး။ တိုတ်းၽႅၼ်ၾၢင်ႁၢင်ႈမၼ်းဝႆႉတႄႉ တၢင်းၵႂၢင်ႈ 10 မဵတ်ႉ 10 မီႇတိူဝ်ႇ တၢင်းသုင် 30 မဵတ်ႉလႄႈ တေမီးၸိၵ်းၸွမ်ၵဝ်ႈယွတ်ႈ မီးပိူင်ၾၢင်သီႇၸဵင်ႇ တၢင်းၼႂ်းတေၵူင်သေ မီးၶူဝ်လႆၶိုၼ်ႈထိုင်ၼိူဝ်ၸိၵ်းသုင်သုတ်းလႆႈ။ တႄႇဝၢင်းမၢၵ်ႇဢုတ်ႇငိုၼ်း မၢၵ်ႇဢုတ်ႇၶမ်းသေ ၵေႃႇသၢင်ႈမႃးမိူဝ်ႈၼႂ်းပီ 2023 ဢိင်ၼိူဝ်လွင်ႈလူဝ်ႇငိုၼ်းၵွင်ႈၵၢင်သေ ပႆႇယဝ်ႉတူဝ်ႈ တႃႇသၢင်ႈႁႂ်ႈယဝ်ႉတူဝ်ႈလီငၢမ်းၼၼ်ႉ ယွၼ်းတိုၵ်းသူၼ်းထိုင်ပီႈၼွင်ႉတီႈၸမ်တီႈၵႆ ႁူမ်ႈၸွႆႈၸွမ်းဝႃႈၼႆ။ ထၢတ်ႈၵွင်းမူးၼႆႉ ၼိုင်ႈ တေဢဝ်ပိူင်ၾၢင်ထၢတ်ႈၵွင်းမူးမူၺ်ႇတေႃႇႁူဝ်လိုင်း ဢၼ်ၵေႃႇတင်ႈမႃးလူၺ်ႈလၢႆးမိုဝ်းတႆး ဢႃႇယုၸမ် 200 ပီ။ မၢႆသွင် တေဢဝ်ပိူင်ၾၢင်ထၢတ်ႈၸေႇတီႇပႃႇသၵ်း တီႈဝဵင်းၵဵင်းသႅၼ် လၢႆးမိုဝ်းၵဝ်ႇၵႄႇလၢၼ်ႉၼႃး။ မၢႆသၢမ် တေဢဝ်ပိူင်ၾၢင်ထၢတ်ႈၸေႇတီႇၵဵင်းယၼ် တီႈဝတ်ႉၽြႃးထၢတ်ႈသီၽုမ်းၸႆး ဝဵင်းလမ်းပုၼ်း။ မၢႆသီႇ ထၢတ်ႈၸေႇတီႇႁူဝ်ၶူင်ႇ ၸႄႈတွၼ်ႈၼၢၼ်ႈ ဝႃႈၼႆ။ ၼႂ်းၵူင်ႈထၢတ်ႈၵွင်းမူးၼၼ်ႉၵေႃႈ တေႁႂ်ႈဢွၵ်ႇပိူင်ၾၢင် ဢၼ်မီးတီႈပွင်ႇရတၼႃႇၸဝ်ႈပိူင် ၽြႃး တြႃး သင်ႇၶႃႇလႄႈ မၵ်ႉၵင်ႇပႅတ်ႇပိူင်။ တင်းမူတ်းတေမီးသီႇၸၼ်ႉ၊ ၸၼ်ႉၸပ်းလိၼ်လႄႈ ၸၼ်ႉၼိုင်ႈထိုင်ၸၼ်ႉသၢမ်။ ၸၼ်ႉၼိုင်ႈၼၼ်ႉ တေၾင်လၵ်းၵႅၼ်သဝ် ႁႂ်ႈပေႃးပွင်ႇထိုင်ၸၼ်ႉသၢမ်လႄႈ ၼႄပိူင်ၾၢင်ဢၼ်ၼမ်လွင်ႈထမ်းတြႃး။ ပၢႆသဝ်ၼၼ်ႉ တေမီးဢုမ်ၵႅဝ်ႈ ဢၼ်သႂ်ႇထၢတ်ႈတေႃႇထၢတ်ႈမျၢတ်ႈဝႆႉ။ ၸၼ်ႉသွင်ၼၼ်ႉ တေပိုင်းၼႄဝႆႉ တူဝ်လိၵ်ႈထမ်း ၽႃႇသႃႇထႆး ၽႃႇသႃႇလၢၼ်ႉၼႃး ၽႃႇသႃႇတႆးလႄႈ ဢင်းၵိတ်ႉ။ တေဝႆႉပႃး QR ၶူတ်ႉသေ သၵႅၼ်ႇတူၺ်းလႄႈ ဝီႇတီႇဢူဝ်ႇ ဢၼ်ၵဵဝ်ႇထမ်းတြႃးၸိူဝ်းၼႆႉ ပဵၼ်ၽႃႇသႃႇတႆး ထႆး ဢင်းၵိတ်ႉလႄႈ ၶႄႇ။ ၸွမ်းၽႃမၼ်းၸိူဝ်းၼႆႉၼႆၵေႃႈ တေတႅမ်ႈဝႆႉပိူင်ၾၢင်ၼႄတြႃးလၢႆပိူင်။ ၸၼ်ႉသၢမ်တႄႉ ပဵၼ်ၸၼ်ႉသုင်သုတ်း တေဝႆႉပဵၼ်ၸၼ်ႉၽြႃးပုတ်ႉထၸဝ်ႈ။ တေလႆႈႁၼ်ၸိၵ်းၸွမ်သဝ်ထမ်း ဢၼ်ပၵ်းတၢင်းတႂ်ႈထိုင်ၸၼ်ႉပႃႈၼိူဝ်ၼႆႉ။ ၸၼ်ႉသုင်သုတ်းၼႆႉ တေဝႆႉႁၢင်ႈၵူၼ်းဢၼ်ၵိုၵ်းပိုၼ်း တႃႇၸဝ်ႈပုတ်ႉထသၢမ်ၸဝ်ႈ ဝႃႈၼႆ။ ၸၼ်ႉၸပ်းလိၼ်ၼၼ်ႉ တေပိုင်းၼႄပိူင်ၾၢင်ပီႈၼွင်ႉတႆးလႄႈ တေၼႄပႃးလိၵ်ႈလၢႆးႁူၵ်းၸိုင်ႈမိူင်း ဢၼ်ၵွင်ႉၵၢႆႇၵၼ်ဝႆႉ မိူၼ်ၼင်ႇ ထႆး လၢဝ်း မၢၼ်ႈ ၶႄႇ ဝႅတ်ႉၼၢမ်းလႄႈ ဢိၼ်းတီးယႃး။ ႁူမ်ႈသဵင်ႈတေမီးၽၵ်းတူသီႇၾၢႆႇ။ ပၢၵ်ႇၽၵ်းတူၼၼ်ႉ တေပိုင်းၼႄပႃးၾိင်ႈထုင်းပုတ်ႉထလႄႈ ၾိင်ႈထုင်းၼႂ်းပိုၼ်ႉတီႈ မိူၼ်ၼင်ႇ ဝၼ်းၵိုၵ်းပိုၼ်းသႃႇသၼႃႇ ဝၼ်းပွႆးတႅၼ်း ပွႆးသၢင်ႇလွင်းလႄႈ ပီမႂ်ႇသၢင်းၵျၢၼ်ႇ ၸိူဝ်းၼႆႉ။ သင်ၽူႈမီးၸေႇတၼႃႇ တီႈၸမ်တီႈၵႆ ၶႂ်ႈႁူမ်ႈလူႇတၢၼ်းၼႆၸိုင် ၵပ်းသိုပ်ႇတီႈၸဝ်ႈၶူး ၸဝ်ႈၵွၼ်းဝတ်ႉဝဵင်းဝၢႆ မၢႆၾူၼ်း 082-192-8154 ဢမ်ႇၼၼ် ၾၢႆႇၵၢၼ်ငိုၼ်း ၵပ်းသိုပ်ႇတီႈမၢႆၾူၼ်း 089-954-2875 ၼႆႉလႆႈယူႇ ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁွင်ႉလၢတ်ႈတေႃႇမႃး ပႃးလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတွၼ်းႁဝ်းငၢႆႈၼမ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၸဝ်ႈၼႃးထုင်ႉပူင်း မႆႈၸႂ်တႃႇသၢႆႈၼီႈၵဝ်ႇပႆႇယဝ်ႉ မႆႈၸႂ်ပႃးၼီႈမႂ်ႇ ၼႆၼၼ်ႉၶႃႈဢေႃႈ။ ဝၢၼ်ႈမိူင်းယုင်ႈ ယွၼ်ႉၵၢၼ်မိူင်းၵၢၼ်သိုၵ်းဢမ်ႇၼိမ် ပၢႆးမၢၵ်ႈမီးၸိုင်ႈမိူင်း တူၵ်းလုၵ်းတူၵ်းလဝ် ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ဢၼ်ယၢမ်ႈငၢႆႈလူမ်ၵေႃႈ ယၢပ်ႇယဵၼ်းမႃးလိူဝ်ၵဝ်ႇလၢႆပုၼ်ႈ။ သိုၵ်းမၢၼ်ႈဢၼ်ၽွတ်ႈလူင်ပွင်ၸိုင်ႈႁင်းၵူၺ်းသေ ၵုမ်းမိူင်းယူႇၼႆႉၵေႃႈ ႁဵတ်းသင်ၵေႃႈဢမ်ႇၶဝ်ႈတီႈၶဝ်ႈတၢင်း ယိင်ႈယူႇယိင်ႈႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉလႆႈယၢၵ်ႈ။ မိူၼ်ထုင်ႉပူင်းၼႂ်းမိူင်းတႆးပွတ်းၸၢၼ်းၼႆႉ ၵူၼ်းပိုၼ်ႉတီႈယၢမ်ႈၽုၵ်ႇၶဝ်ႈၵုမ်ႇထူၼ်ႈ တႃႇလဵင်ႉလူၼႂ်းၼႃႈႁိူၼ်းၵူၺ်းဢမ်ႇၵႃး သူင်ႇၶၢႆတူဝ်ႈထိုင်မိူင်းတႆးမိူင်းမၢၼ်ႈၼႆႉလူးၵွၼ်ႇ ဢမ်ႇတွၼ်ႉလႆႈမႆႈၸႂ်မႃး။ ဝၢႆးသိုၵ်းမၢၼ်ႈယိုတ်းမိူင်းၼႆႉတႄႉ တႃႇလူင်းတိုၼ်းၽုၵ်ႇၶဝ်ႈၵူၺ်းၵေႃႈၵိၼ်းၸႂ် ယွၼ်ႉၶၼ်ၶိူင်ႈၸႂ်ႉၶူဝ်းသွႆ ၼႂ်းၵၢၼ်ၽုၵ်ႇသွမ်ႈၶိုၼ်ႈသုင်မႃးၵူႈဢၼ်။ လိူဝ်ၼၼ်ႉ သမ်ႉမႃးၺႃးၽေးၼမ်ႉထူမ်ႈထပ်းၵၼ်လၢႆၵမ်းလႄႈ တူင်ႈၼႃးၵေႃႈလူႉ ၸဝ်ႈၼႃးမႆႈၸႂ် ဢမ်ႇယဝ်ႉဢမ်ႇဝၢႆးလႆႈ ၵုမ်ႇတိတ်းၼီႈၵဝ်ႇယဝ်ႉၼီႈမႂ်ႇ ဝႃႈၼႆ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶုၼ်မိူၵ်ႈၶုၼ်လိူင်ႇ ၽွင်းငမ်းဝၢၼ်ႈမိူင်းၼႆႉ ၵူၼ်းမိူင်းလႆႈထူပ်းၽေးၵူႈသမ်ႇသႅၼ်းပိူင်၊ ယူႇၼႂ်းမိူင်းၵေႃႈယၢပ်ႇ ၵႂႃႇၼွၵ်ႈမိူင်းၵေႃႈၵိၼ်း။ သိုၵ်းမၢၼ်ႈယိုတ်းမိူင်းယဝ်ႉၵေႃႈ မိူၼ်ၽိုၼ်ႉတႂ်ႈပဵၼ်ၼိူဝ် ဢဝ်လွင်ႈငၢႆႈယဵၼ်းပဵၼ်လွင်ႈယၢပ်ႇၵႂႃႇတင်းမူတ်း။ ၶၢဝ်းၵူၼ်းမိူင်းၵိၼ်းၸႂ်ၸွမ်းၶၼ်ၵုၼ်ႇၵူႈလွင်ႈလွင်ႈသုင်ယူႇၼႆႉ ၽေးသၽႃႇဝသမ်ႉမႃးယႃႉၼႂ်းၵႄႈမၼ်းထႅင်ႈ။ ၽွင်းၵူၼ်းမိူင်းထူပ်းၽေးသၽႃႇဝၵူႈပိူင်ပိူင်ယူႇၼႆႉ ယွၼ်ႉၵၢၼ်ၽွင်းငမ်းၸိုင်ႈမိူင်းဢမ်ႇလီလႄႈ ဢမ်ႇၸၢင်ႈလႆႈလွင်ႈၵမ်ႉထႅမ်သင်လႆႈတဵမ်ထူၼ်ႈ။ မိူၼ်တီႈထုင်ႉပူင်းၼႆႉ ၸိုဝ်ႈလိုဝ်းဝႃႈပဵၼ်ထုင်ႉဢၼ်ၶဝ်ႈဢွၵ်ႇၼမ်ၼႆသေတႃႉ မိူဝ်ႈလဵဝ်တႄႉ ၽုၵ်ႇသင်ၵေႃႈမၢၵ်ႇဢမ်ႇပူင်း ႁူင်းဢမ်ႇၵွၼ်ႈလႆႈမိူၼ်ၵူႈပွၵ်ႈ။ ၵူၼ်းမိူင်းတႆးၼႆႉ ၵမ်ႈၼမ်ထူပ်းလွင်ႈယၢပ်ႇသင်မႃးၵေႃႈ ဢမ်ႇတွၼ်ႉပွင်ႉၶၢင်း ၶတ်းၸႂ်ၶၢမ်ႈပူၼ်ႉလႆႈၵူႈလွင်ႈသေတႃႉ ၶၢဝ်းသိုၵ်းယိုတ်းမိူင်းၼႆႉ ယၢပ်ႇၼိုင်ႈယဝ်ႉယၢပ်ႇသွင် ထူပ်းၽေးလၢႆပိူင်လႄႈ ဢမ်ႇၶႂ်ႈၶၢင်းၵေႃႈ လွင်ႈတုၵ်ႉလွင်ႈယၢၵ်ႈ ဢမ်ႇႁူမ်ႇဢမ်ႇတူမ်းလႆႈ။ မိူၼ်ထုင်ႉပူင်းၼႆႉ ပေႃးၼမ်ႉထူမ်ႈၼိုင်ႈၵမ်း ႁွင်ႈမိူင်ဢၼ်လဵၵ်ႉဢၼ်ယႂ်ႇ မီးၵူမ်ႇမီးဢုင်ပိၵ်ႉတၼ် ပႆႇတၼ်းလႆႈဢဝ်ၵူမ်ႇဢုင်ဢွၵ်ႇမူတ်း ၼမ်ႉသမ်ႉပေႃးယိုင်ႈၼွင်းထူမ်ႈထႅင်ႈ။ ၸင်ႇၼၼ်လႄႈ ၵူၼ်းထုင်ႉပူင်းၼႆႉ ၼွၵ်ႈလိူဝ်ၵိၼ်းၸႂ်ယွၼ်ႉၶၼ်ၵူၼ်ႇယဝ်ႉ ၽွၼ်းယွၼ်ႈၾိင်ႈၾႃႉရႃႇသီႇၵေႃႈ ႁၢဝ်ႈႁႅင်းထႅင်ႈ။ ၸဝ်ႈၼႃးသမ်ႉပေႃးဢမ်ႇၶႂ်ႈမီးႁႅင်းၸႂ် တႃႇၽုၵ်ႇတႃႇသွမ်ႈၵႂႃႇမိူဝ်းၼႃႈထႅင်ႈယဝ်ႉဝႃႈၼႆ။ မိူဝ်ႈၼမ်ႉၼွင်းၼႂ်းပီ 2024 ၼၼ်ႉ တူင်ႈၼႃးလူႉသုမ်းၵႂႃႇ 9000 ဢေႇၵပၢႆ။ ထိုင်မႃးၼႂ်းပီ 2025 ၼႆႉၵေႃႈ မႃးၺႃးၼမ်ႉၼွင်းထပ်းၵၼ်ထႅင်ႈလႄႈ ၶဝ်ႈၼႃးသုမ်းၵႂႃႇ 3000 ဢေႇၵပၢႆ။ ထိုင်မႃးလိူၼ်ဢေႃးၵၢတ်ႉ ပီ 2026 ၼႆႉၵေႃႈ ၼမ်ႉထူမ်ႈထႅင်ႈဢမ်ႇယွမ်း 10 ဝၼ်း ဢမ်ႇထိုင်တီႈၼွင်းထူမ်ႈႁႅင်းမိူၼ်ပီဢွၼ်ပီၵၢႆသေတႃႉ ၽွၼ်းယွၼ်ႈလွင်ႈလူႉသုမ်းၼမ်ႉၼွင်းမိူဝ်ႈၼၼ်ႉယင်းပႆႇႁၢႆ သမ်ႉမႃးၺႃးထူမ်ႈထႅင်ႈလႄႈ မိူၼ်ၸဵပ်းၵဝ်ႇၺႃးၼမ်ၸူၵ်ႉတႅင်းထႅင်ႈၼႆ ၵူၼ်းပိုၼ်ႉတီႈလၢတ်ႈ။ ၼင်ႇႁိုဝ်ပေႃးတေလွတ်ႈၽေးၼမ်ႉထူမ်ႈႁႅင်းႁႅင်းၼၼ်ႉတႄႉ ၵႂႃႇလၢတ်ႈၽူႈမီးပုၼ်ႈၽွၼ်းၶဝ် ႁႂ်ႈတူၺ်းထိုင်ပၼ်ၽွင်ႈယူႇၼႆ ၵူၼ်းထုင်ႉပူင်းၵေႃႉၼိုင်ႈလၢတ်ႈၼင်ႇၼႆ။ တႃႇၵႅတ်ႇၵင်ႈႁႂ်ႈၼမ်ႉယႃႇပေၼွင်းထူမ်ႈ ထိုင်တီႈလႆႈလူႉသုမ်းမိူၼ်ၸိူင်ႉၼင်ႇ 2024 ၼၼ်ႉ လႆႈၸႅင်ႈတီႈၽူႈမီးပုၼ်ႈၽွၼ်းၶဝ်သေ တၢင်ႇလၢတ်ႈတီႈၽွင်းလူင်ၾၢႆႇႁွင်ႈမိူင်း ၾၢႆႇတူင်ႈၼႃးၶဝ်ၸိူဝ်းၼႆႉၼၼ်ႉၼႃႇ။ မိူဝ်ႈပီပူၼ်ႉမႃး ၶဝ်မႃးၶုတ်းပၼ်ႁွင်ႈမိူင်းယူႇဢိတ်းၼိုင်ႈ ဢမ်ႇထိုင်တီႈ ပီၼႆႉၵေႃႈမႃးၶုတ်းပၼ်ယူႇဢိတ်းၼိုင်ႈ ၶႅၼ်းသေဝႃႈဢမ်ႇၶုတ်း။ မိူၼ်ၼင်ႇဝၢၼ်ႈၽၵ်းၵုမ်ႇ ၵၢင်ၼႃး သၢႆလႄး ၼွင်ၸၢင်ႉ ပၢင်ယုၼ်ႇ ၸိူဝ်းၼႆႉတႄႉ ၼမ်ႉတိုၵ်ႉမႃးၶွၼ်ႈယူႇတင်းၼမ်။ ပေႃးပႆႇၶုတ်းၶီႈၵူမ်ႇၶီႈငဝ်ႈပႅတ်ႈ ပေႃးပႆႇႁဵတ်းႁႂ်ႈၼမ်ႉလႆလီလီတႄႉ ၼမ်ႉပႆႇၸၢင်ႈယွမ်းငၢႆႈငၢႆႈ။ ပေႃးၾူၼ်တူၵ်းမႃးၼိုင်ႈၵမ်းၵေႃႈ လွတ်ႈၼမ်ႉထူမ်ႈယဝ်ႉၼႆၵေႃႈ ပႆႇၸၢင်ႈဝႃႈ ဝႃႈၼႆ။ ၸွမ်းၼင်ႇၵူၼ်းပိုၼ်ႉတီႈလၢတ်ႈတႄႉ ၸဵမ်ဢဝ်ၶၼ်ၵုၼ်ႇလိၼ်ပုၺ် ႁိုဝ်ဢမ်ႇၼၼ် ၽုၼ်ႇထၢတ်ႈ ၵႃႈယႃႈယႃၶႃႈမူင်ႈၶႃႈမႅင်း ၸိူဝ်းၼႆႉၵေႃႈ ၵႃႈယႂ်ႇၶၼ်လူင်။ ပေႃးဢဵၼ်ႁႅင်းၵူၼ်းၼႂ်းၼႃႈႁိူၼ်းၽႂ်မၼ်းဢမ်ႇပေႃးၵေႃႈ လႆႈၸၢင်ႈၵူၼ်းၼွၵ်ႈႁဵတ်း။ ၵႃႈၸၢင်ႈလၢႆးဝၼ်းၵေႃႈ ဢမ်ႇၸႂ်ႈၼပ်ႉႁူဝ်ႁဵင်မၼ်းမိူၼ်ၵူႈပွၵ်ႈ။ လႆႈပၼ်ၼပ်ႉႁူဝ်မိုၼ်ႇမၼ်းလႄႈ ဢမ်ႇငၢႆႈ။ မၢင်ၸိူဝ်းဢမ်ႇမီးတႃႇလူင်းတိုၼ်းၸိူဝ်းၼႆႉလႄႈ သမ်ႉပေႃးလႆႈၵူႈလႆႈယိမ်။ ၵူႈယိမ်ဢၼ်ၵဝ်ႇပႆႇလႆႈတႅၼ်း ဢၼ်မႂ်ႇပေႃးလူဝ်ႇၸႂ်ႉထႅင်ႈလႄႈ လုၵ်ႉတီႈပဵၼ်ၸဝ်ႈတူင်ႈၸဝ်ႈၼႃးသေ ယဵၼ်းပဵၼ်ၸဝ်ႈၼီႈတင်းပိုၵ်းယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ သိုၵ်းမၢၼ်ႈတႄႉ တမ်းၽႅၼ်ၵၢၼ်ပၢၵ်ႇဝၼ်းသေ ၶိုင်ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၶိုတ်းၵၢပ်ႈၼႆသေတႃႉ ဢမ်ႇႁၼ်ပိူင်လၢၵ်ႇသင်မႃး ယိင်ႈၶႅၼ်းႁဵတ်းႁႂ်ႈၶၼ်ၵုၼ်ႇသုင်လူးၵွၼ်ႇ။ ၼႂ်းလိူၼ်ၸုၼ်ႇၼႆႉ ၸွမ်းၼင်ႇၾၢႆႇပိုၼ်ၽၢဝ်ႇၶၼ်ၵုၼ်ႇၸိုင်ႈမိူင်းမၢၼ်ႈ ပိုၼ်ၽၢဝ်ႇတႄႉဝႃႈ ၵႃႈၶဝ်ႈသၢၼ်ပုင်ႈၶိုၼ်ႈ 5.2%။ ၼိူဝ်ႉပႃၸိူဝ်းၼႆႉၵေႃႈ ၶိုၼ်ႈသုင်လိူဝ်ၵူႈပီ။ ပေႃးပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈၵူၺ်းတႄႉ တႃႇၶဝ်ႈပေႃးတေဢမ်ႇမၢၼ်ႇလႆႈယဝ်ႉၼႆ ၵူၼ်းထုင်ႉပူင်းၵေႃႉၼိုင်ႈလၢတ်ႈ။ ယွၼ်ႉႁဵတ်းႁႃၵိၼ်ယၢပ်ႇလႄႈ လုၵ်ႈဢွၼ်ႇၸိူဝ်းၶိုၼ်ႈႁဵၼ်း ပႆႇထိုင်တီႈထိုင်တၢင်းၵေႃႈ လႆႈဢွၵ်ႇ လိုဝ်ႈၵၢၼ်ႁဵၼ်းပႅတ်ႈၵေႃႈမီး။ ပေႃႈမႄႈလုၵ်ႈႁဵၼ်းမၢင်ၸိူဝ်းၵေႃႈ ၼင်ႇႁိုဝ်လုၵ်ႈလၢင်းၸဝ်ႈၵဝ်ႇ တေမီးသုၼ်ႇသိုပ်ႇႁဵၼ်းၵႂႃႇၼၼ်ႉ တိတ်းၼီႈတိတ်းၶွတ်ႇသေ ၶၢမ်ႇသူင်ႇလုၵ်ႈလၢင်းႁဵၼ်းၵေႃႈမီးဝႃႈၼႆ။ တေဝႃႈၸႂ်ယႂ်ႇငိုၼ်းၵူႈတီႈလူင်ပွင်ၸိုင်ႈ ဢၼ်သိုၵ်းမၢၼ်ႈၽွတ်ႈဝႆႉၼႆၵေႃႈ ဢမ်ႇငၢႆႈၼင်ႇၶဝ်ပိုၼ်ၽၢဝ်ႇလၢတ်ႈဝႆႉ။ ပေႃးပဵၼ်ၵူၼ်းမိူင်းယူဝ်းယူဝ်းၼႆႉ တႃႇၶဝ်ႈထိုင်ၼႂ်းလုမ်းၼႂ်းၸႂ်ၵေႃႈ ယၢပ်ႇၼႃႇၼႆ ၵူၼ်းထုင်ႉပူင်းၵေႃႉၼိုင်ႈလၢတ်ႈဝႆႉၼင်ႇၼႆ။ ထႃႇၼသႅင်ႇယႃႇ ႁိုဝ်ဢမ်ႇၼၼ် ၶႃႈႁၢပ်ႇၵၢၼ်ၼႆႉတႄႉ ဢမ်ႇမႃးၸွႆႈဢီႈသင်။ တႃႇႁႂ်ႈၶဝ်မႃးၸွႆႈၵေႃႈ တေလႆႈတၢင်ႇလၢႆတီႈလၢႆတၢင်းၵေႃႈ ဢမ်ႇႁူႉၼၼ်ႉၼႃႇ။ ထုင်ႉပူင်းၼႆႉ သမ်ႉယူႇၼႂ်းၵႄႈသၢမ်ၸႄႈဝဵင်း ဢိူင်ႇသမ်ႉပဵၼ်ႁူၵ်းဢိူင်ႇ။ ၸဝ်ႈႁႆႈၸဝ်ႈၼႃး ၼႂ်းထုင်ႉပူင်းႁဝ်းၼႆႉ မၼ်းလႆႈယၢပ်ႇၸႂ်ၼႃႇ။ ပေႃးတၢင်းထုင်ႉပူင်းၼႆႉ မိူဝ်ႈငဝ်းလၢႆးၾိင်ႈၾႃႉတိုၵ်ႉလီတႄႉ ဢွၼ်ၵၼ်ၽုၵ်ႇၶဝ်ႈလၢႆလၢႆသႅၼ်း မိူၼ်ၼင်ႇ ၶဝ်ႈၼမ်ႉၶမ်း၊ ၶဝ်ႈမဵတ်ႉၵူတ်ႉ၊ ၶဝ်ႈၼဵဝ်ႁွမ်၊ ၶဝ်ႈၼဵဝ်မဵတ်ႉယၢဝ်း၊ ၶဝ်ႈၼွင်၊ ၶဝ်ႈပူင်းလူင် ၸိူဝ်းၼႆႉလႄႈ ၸိူဝ်ႉၽၼ်းဢၼ်ဢဝ်မႃးတၢင်းမိူင်းၶႄႇသေ ၽုၵ်ႇၵေႃႈမီး။ မိူဝ်ႈပီ 2019 ၼၼ်ႉ ၵႃႈၸႂ်ႉၸၢႆႇၵၢၼ်ၽုၵ်ႇသွမ်ႈ 1 ဢေႇၵလႂ် မွၵ်ႈ 300,000 ပျႃးၼႆႉၵူၺ်း။ မိူဝ်ႈလဵဝ်တႄႉ ၵႃႈၼမ်ႉမၼ်းၸၢၵ်ႈ တႃႇၸႂ်ႉသွႆၼႂ်းၵၢၼ်ၽုၵ်ႇသွမ်ႈၵေႃႈ ပုင်ႈသုင်လႄႈ တႃႇၽုၵ်ႇၶဝ်ႈ 1 ဢေႇၵၼႆႉ သဵင်ႈငိုၼ်းတိုၼ်းထိုင် 1,800,000 ပျႃး။ ပေႃးၽုၵ်ႇသေလႆႈၶၢႆမႃးသမ်ႉ တေႃႈတႄႉလႆႈၶိုၼ်းမွၵ်ႈ 1,500,000 ပျႃးၵူၺ်း။ သုမ်းတိုၼ်းလၢင်းပႃးလူးၵွၼ်ႇ ၼႆႉပႆႇၼပ်ႉသွၼ်ႇပႃး ၶဝ်ႈဢၼ်ၺႃးၾိင်ႈၾႃႉလူႉသေ လႆႈလူႉသုမ်းလႆႈပႅတ်ႈၵႂႃႇၸိူဝ်းၼၼ်ႉ။ ၸင်ႇၼၼ်လႄႈ သင်ပဵၼ်ၸဝ်ႈၼႃးဢၼ်လူဝ်ႇတႅၼ်းၼီႈတႄႉ ယိင်ႈၶႅၼ်းတေဢမ်ႇၵိုတ်းလိူဝ်သင်။ တႃႇသၢႆႈၼီႈၵဝ်ႇၼၼ်ႉ ယင်းလူဝ်ႇပဵၼ်ၼီႈမႂ်ႇထႅင်ႈလူးၵွၼ်ႇယဝ်ႉၼႆ ၸဝ်ႈၼႃးထုင်ႉပူင်း ဢွၼ်ၵၼ်လၢတ်ႈၼင်ႇၼႆ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းမိူင်းၾၢင် ႁူမ်ႈၵၼ်သၢင်ႈၵွင်းမူး ဢၼ်မီးပိူင်ၾၢင် မူၺ်ႇတေႃႇႁူဝ်လိုင်း မိူင်းတႆး။ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ ပုင်ႈၶိုၼ်ႈမႃးၶိုၼ်း တီႈမိူင်းထႆး မိူင်းၶႄႇ လႄႈ သိင်ႇၵပူဝ်ႇ။ ယူႇၶရဵၼ်း ၸႂ်ႉၶိူင်ႈတရူၼ်း 600 ပၢႆ ယိုဝ်းတိုၵ်းဝဵင်းလူင် မေႃႇသၵူဝ်ႇ မိူင်းရတ်ႉသျႃး။ ၶၢဝ်ႇလိုဝ်းဝႆးဝႃႈ ႁႅင်းၵၢၼ်မၢၼ်ႈ ၸိူဝ်းယဵပ်ႉပၢတ်ႉသ်ပွတ်ႉ PV တေလႆႈယိုၼ်ႈလိၵ်ႈတီႈၼေႇပျီႇတေႃႇယဝ်ႉ ၸင်ႇၸၢင်ႈတေႃႇဢႃႇယုလႄႈ လၢႆႈပပ်ႉ။ ၽူႈတွႆႇမူၺ်း ၸိုဝ်ႈလိုဝ်းလင် ၵူၼ်းမိူင်းၸၢဝ်းဝၢၼ်ႈ မႃးၵမ်ႉၸွႆႈပူၵ်းပွင်ႁူင်းႁဵၼ်း ၼႂ်းၸႄႈတွၼ်ႈတူၼ်ႈတီး။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။